မႅင်းၵူၼ်းငေႃး မႅင်းၵူၼ်းငေႃးၼႆႉ ယူႇၼႂ်းမွၵ်ႇမႆႉၼႆႉ။ မႅင်းၵူၼ်းငေႃးၼႆႉ မၼ်းလုၵ်ႉလႆႈမႃးလႃႇ။ ၽႂ်သမ်ႉမွၵ်ႇႁႂ်ႈမၼ်းမႃး ၼၼ်ႉမႃး။ ၼၼ်ႉၼႆႉ ၵၢၼ်မၢင်ႇလႄႈ ၵၢၼ်မၢင်ႇလႄႈ။ ၸႂ်လၢႆး ဢဝ်တၢႆလႄႈ ဢဝ်တၢႆလႄႈ သူၸဝ်ႈၼႆႉ ဢဝ်တၢႆလႄႈ။ ၸဝ်ႈၸၢႆး ႁဝ်းလူဝ်ႇလႆႈဢဝ်မၼ်းတၢႆၼႆႉ။ မၼ်းပဵၼ်မႅင်းၵူၼ်းငေႃး မၼ်းပဵၼ်ၽူႈၶဵၼ်ႁဝ်း။ မၼ်းဢမ်ႇၸႂ်ႈၽူႈၶဵၼ်၊ မၼ်းပဵၼ်တူဝ်မီးၸႂ်။